မႃးထိုင်ယဝ်ႉၼႆၼေႃႈ။ น่าจะติดพักเที่ยงอยู่ เนี่ย เราไม่ได้ติดพักเที่ยงอะ တေยื่นต่อฮะ หรือว่าจังไงนั่น อันนี้ได้ยื่นเสร็จแล้ว เราเอาใบเซ็นเงินใบนัดมาเพียงเดียว ဢေႃႈ ပေႃးၼႆ ပေႃးႁဝ်းတေမႃးဢဝ်ပႅပ်ႇၾွမ်းမႃးၼႆ ႁဝ်းတေလႆႈယွၼ်းတီႈယၢမ်းၼႆႁႃႉ။ ႁဝ်းယွၼ်းပႅပ်ႇၾွမ်းႁႂ်ႈမိူဝ်းၵႂႃႇၵွၼ်ႇၵေႃႈလႆႈၸႂ်ႈမႃး။ တႄႇဝၼ်းၼႃႈႁဝ်းၵွၵ်ႇႁႂ်ႈၵေႃႈ ၵွႆႈမႃးယိုၼ်ႈ။ ဢၼ်ၼၼ်ႉႁႃႉ။ ဢေႃႈ ၵေႃႈဢမ်ႇႁူႉၼႃႇ လွင်းၵႂႃႇထၢမ်တူၺ်း တေဝႃႈပႆ။ တီႈၶဝ်ႈၵႂႃႇၵေႃႈ ၶဝ်ႈၵႂႃႇတီႈယၢမ်းၼႆႉၵေႃႈ ယၢမ်းထၢမ်ယၢမ်းၵေႃႈလႆႈလႄႈ။ တီႈၸိင်ႇ မၼ်းယူႇၾင်ႇပုၼ်ႉၼေႃႈ။ ဢေႃႈ ယၢမ်းလဵဝ်ၶဝ်ပႆလႄႈၵေႃႈ ဢွမ်ႈပႆတၢင်းသၢႆႉမိုဝ်း။ ဢေႃႈၶႃႈ ဢေႃႈၶႃႈ။ လႄႈၵေႃႈ မၼ်းတေယူႇတူင်ႇၼၼ်ႉလႄႈ။ ၶျုတ်ႉ 15 ဝၢတ်ႇ။ 15 ဝၢတ်ႇၼေႃႈ။ ၶိုင်ႈဢေႃႈႁႃႉၼႆ ၽိူဝ်ႇၸူတ်ႈတေလႆႈၼႆ။ မိူဝ်ႈႁႃႉ ယွၼ်းပႅပ်ႉလဵဝ်။ ဢမ်ႇၸႂ်ႈ မိူၼ်ၸိူင်ႉႁဝ်းတေႃႇယဝ်ႉဢႃႈ။ ပေႃးႁဝ်းတေႃႇယဝ်ႉၼႆ မၼ်းႁိုင်ဢေႃႈႁႃႉ ၽိူဝ်ႇၸူတ်ႈတေလႆႈ။ ဢေႃႈ တေႃႇယဝ်ႉႁႃႉ ၽိူဝ်ႇၸူတ်ႈတေလႆႈ။ ဢၼ်ၼႆႉ ပေႃးၶဝ်တေႃႇယဝ်ႉ ၶဝ်တေၼတ်ႉမႃးဢဝ်ထႅင်ႈဝၼ်း။ ဢေႃႈ မိူၼ်ၸိူင်ႉဝႃႈ ပေႃးႁဝ်းမႃးယိုၼ်ႈပုပ်ႉ ႁဝ်းႁဵတ်းမိူဝ်ႈၼႆႉၼေႃႈ မူႇၽူႈမႃး ၶဝ်ၼတ်ႉမႃးဢဝ်ႁဵတ်းၼႆႁႃႉ။ ဢမ်ႇၸႂ်ႈၶႃႈ မၼ်းတေမွၵ်ႈ 7 ဝၼ်းၼႆႉၼႆ ၶဝ်တေၼတ်ႉၶိုၼ်ႈမႃးဢဝ်။ ဢေႃႈ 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 ဢေႃႈ။ တႄႇဢၼ်တႄႉတႄႉၼႆႉ ႁဝ်းလႆႈမူတ်းလိူၼ် 8 ၵွၼ်ႇ။ ဢေႃႈ မူတ်းလိူၼ် 8 လိူၼ်ၼႂ်းပုၼ်ႉၼၼ်ႉၼေႃႈ။ ႁဝ်းထၢမ်တူၺ်း ႁိုဝ်ဝႃႈ ၶဝ်တေပႆတေႃႇႁိုဝ်ၵေႃႈၼႆ ယိၼ်းတႄႉၵေႃႈဝႃႈ လႆႈပေႃးၶၢင်ႉ 2-3 လိူၼ်ၼႆႉ ၶဝ်ပႆႇတေႃႇၼႆဝႃႇ။ ဢေႃႈ မီးပီႈၼွင်ႉမႃးတေႃႇဝႆႉဢဝ်ၼႆဝႃႇ။ ဢေႃႈ တေႃႇလႆႈယူႇ။ မီးပီႈၼွင်ႉမႃးတေႃႇဝႆႉသမ်ႉ ႁိုင်ဝႃႈႁိုင် ပႆႇလႆႈၼႆဝႃႇ ၶဝ်ဝႃႈ။ ၼၼ်ႉၵေႃႈ ရယဝေႇလႃးမၼ်းႁိုင်ႁႂ်ႈလႄႈ ၶဝ်ပႆႇတေႃႇပၼ်ယဝ်ႉ။ ဢိူဝ်ႈ ထႃႈတေမႅၼ်ႈယူႇ ဢၼ်ၼႆႉ ၼေႃႈ ၶဝ်မႃး ၵမ်ႈၽွင်ႈၼႆႉ မိူဝ်ႈဢၼ်ၼွင်ႉလႆႈလႅပ်ႈလွႆးယူႇၼႃႇ။ ဢေႃႈၶႃႈ ႁဝ်းၼတ်ႉ လႆႈဝႆႉၼတ်ႉ ၼႃႇ။ ဢေႃႈ ဝႆႉၼတ်ႉၼႃႇ မၼ်းၼတ်ႉဢဝ်ဝၼ်းၼၼ်ႉၼႃႇ။ ဝၼ်းထီႉ 30 ဢေႃႈ။ ဢူဝ်ႇၶေႇ လႆႈဝၼ်းထီႉ 30။ တႄႇဢၼ်ၼႆႉ ႁဝ်းယွၼ်းထၢႆႇၶလိပ်ႉဢိတ်းၼႃႇ။ လႄႈၵေႃႈ မိူၼ်ၸိူင်ႉဝႃႈ ႁဝ်းတေႁဵတ်း မိူၼ်ၸိူင်ႉ ၵဵဝ်ႇၵပ်း မိူၼ်ၸိူင်ႉဝႃႈ ၶၼ်ႈတွၼ်ႈၼႆႉၵႃႈ ပီႈၼွင်ႉတႆးႁဝ်း ပီႈၼွင်ႉယၢၼ်မိူင်းၼႆႉ မႃးယူႇၼႂ်းမိူင်းထႆး မၼ်းယၢပ်ႇၸိူင်ႉႁိုဝ် ၸိူင်ႉၼၼ်ၵႃႈ ဝႃႈ ၵၢၼ်တေႃႇဝတ်ႉတေႃႇဝႂ် ၵၢၼ်ယူႇသဝ်းၵိၼ်သၢင်ႈၼႆႉ ဢူဝ်ႇၶေႇ။ ၼွင်ႉၶဝ်ပဵၼ်ၸိုဝ်ႈသင် ယူႇတၢင်းလႂ်ၶႃႈၼႆႉ တၢင်းမိူင်းႁဝ်းၼႆႉ။ ဢေႃႈ ၸိုဝ်ႈၽွႆးၶႃႈ ယူႇ ၸိုဝ်ႈၼွင်ႉၽွႆး ၵေးသီး ၵေးသီး ၼမ်ႉၸၢင် ၵေးသီးၼႆႉၼေႃႈ။ ဢေႃႈ ၼွင်ႉၶဝ်ၶႃႈလူး။ ၶႃႈယူႇၵႃလီႇဢေႃႈ။ ၵႃလီႇ ၵုၼ်ႁဵင်။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ တၢင်းပုၼ်ႉၶဝ်လူး ယူႇတီႈလႂ်ၵၼ်လၢႆလၢႆၶႃႈၼၼ်ႉ။ တေႃႇယဝ်ႉၶႃႈၼႃႇပီႈ။ တေႃႇယဝ်ႉၼေႃႈ။ ဢေႃႈ ဢဝ် ပႆဢဝ်ဝႂ်ၼတ်ႉမၼ်းလႄႈၵႃႈ။ ပႆဢဝ်ဝႂ်ၼတ်ႉ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ မႂ်ႇသုင်ၶႃႈၼွင်ႉ မႂ်ႇသုင်ၶႃႈ။ တေမိူဝ်းၵၼ်ၶႃႈ။ ဢူဝ်ႇၶေႇ တေသိုပ်ႇၶၢဝ်းတၢင်းတေႃႇၼႆၶႃႈၼေႃႈ။